ၼၢင်းမျႃႉတေမႃးဢဝ်ပၼ်ႁႃတူၺ်းတူဝ်း ႁူၵ်းမဵဝ်း ဢၼ်မီးဝႆႉတီႈၼႂ်းတူဝ်ၵူၼ်းႁဝ်းၼႆႉၶႃႈၼေႃႈ။ သင်ဝႃႈ ဢူၺ်းၵေႃႉၶဝ် မီးတၢင်းပဵၼ်ၼင်ႇဢၼ်ၶႃႈလၢတ်ႈမႃး ၼႂ်းႁူၵ်းမဵဝ်းၼႆႉ မီးဝႆႉတီႈၼႂ်းတူဝ်ၼႆၸိုင် ပွင်ႇဝႃႈပဵၼ်တူၺ်းတူဝ်းယဝ်ႉၼႆၶႃႈဢေႃႈ။ လႄႈတေမႃးလၢတ်ႈပၼ်လၢႆးၵႄႈမၼ်းသေၼႆၶႃႈၼေႃႈ။ ၶေႃႈထီႉၼိုင်ႈၼႆႉ ႁူတေၶႆႈ ႁူတေၸဵပ်း ႁူတေၸီး ႁူၶႆႈဢမ်ႇတၢၼ်ႇ ၼၼ်ႉၼႃႇၶႃႈၼေႃႈ။ ၶေႃႈထီႉသွင် သၢႆတႃဢူၼ်ႈ သၢႆတႃပိူဝ်ႈပိူဝ်ႈမူဝ်းမူဝ်း မိူၼ်ဢမ်ႇပေႃးႁၼ်တႃလီ ႁႂ်ႈၼႆၶႃႈၼေႃႈ။ ၶေႃႈထီႉသၢမ် ႁူမႆႈၶႃႈၼေႃႈ ႁူမႆႈဝုတ်ႉဝုတ်ႉဝတ်ႉဝတ်ႉ မႆႈဢမ်ႇၸႂ်ႈယူဝ်းယူဝ်း ၼၼ်ႉၼႃႇၶႃႈၼေႃႈ။ ၶေႃႈထီႉသီႇ ႁူဝ်မဝ်းၶႃႈ ၵႆႉပဵၼ်ႁူဝ်မဝ်းၶႃႈၼေႃႈ။ ၶေႃႈထီႉႁႃႈ ၵႆႉလိုမ်းႁၢင်ႈလိုမ်းတူဝ်ၶႃႈၼေႃႈ ၵႆႉလိုမ်းႁၢင်ႈလိုမ်းတူဝ် ယဝ်ႉၵေႃႈ မိူၼ်ဢမ်ႇႁူႉတူဝ်ၼႆၶႃႈၼေႃႈ။ ၶေႃႈထီႉႁူၵ်း ပႆတၢင်းဢမ်ႇပေႃးပုင်ႇမၢၼ်ႇ ပႆတၢင်း မိူၼ်ဢိုင်ဢၢင် ၵႆႉမိူၼ်ၸိူင်ႉၶႂ်ႈလူမ်ႉၼၼ်ႉၼႃႇၶႃႈၼေႃႈ။ မိူၼ်ႁႅင်းၵေႃႈဢမ်ႇတဵမ်ထူၼ်ႈ ဢၼ်ၼႆႉပဵၼ်ပၼ်ႁႃတူၺ်းတူဝ်း မီးဝႆႉတီႈၼႂ်းတူဝ်ဢူၺ်းၵေႃႉၶဝ်ဝႆႉႁူၵ်းပိူင်ၼႆၶႃႈဢေႃႈ။ လွင်ႈလၢႆးၵႄႈမၼ်း မိူဝ်ႈႁဝ်းပဵၼ်ၸိူင်ႉၼၼ်ယဝ်ႉၼႆ ႁဝ်းၵေႃႈၼႄမေႃဢွၼ်တၢင်းၵွၼ်ႇၶႃႈၼႃႇ။ မၢင်ၵေႃႉၼႆႉၵေႃႈ တေပျႃးဢွၼ်တၢင်း မၢင်ၵေႃႉသမ်ႉတေပႂ်ႉပိူင်ႁႅင်းႁဝ်းဢူၼ်ႈၼႃႇ။ တူၺ်းတူဝ်းၼႆႉ ပေႃးဝႃႈႁႅင်းႁဝ်းဢူၼ်ႈယဝ်ႉ ႁႅင်းႁဝ်းဢမ်ႇပႂ်ႉၶဝ်လႆႈ ၶဝ်တေပျႃးမႃး ၼမ်းၼႄတူဝ်မၼ်းမႃး ဝႃႈႁဝ်းပဵၼ်တူၺ်းတူဝ်းၶႃႈၼႃႇ။ ၵေႃႈၸႅတ်ႈ မၢင်ၵေႃႉၵေႃႈတေပႆႇႁၼ် မၢင်ၵေႃႉၵေႃႈတေႁၼ်ၼႆၶႃႈၼေႃႈ။ ဢၼ်ၼၼ်ႉၼႆႉ တေပဵၼ်ထၢင်ႇသျၢဝ်ႉ ၵမ်ႈထႅမ်ပၢႆးယူႇလီၼႆၶႃႈဢေႃႈ။ မၼ်းၸွႆႈလႆႈၽၢႆႇတူၺ်းတူဝ်း ၽၢႆႇယူဝ်းဝၢၼ် ၽၢႆႇၵိၼ်သႃႇ တၢင်းပဵၼ်လၢႆလွင်ႈၼႆၶႃႈၼႃႇ။ ဢူၺ်းၵေႃႉၶဝ် ပီႈပႃႈၼႃႉဢလူင်းၶဝ် ပေႃးဝႃႈမီးတၢင်းပဵၼ်ႁူၵ်းပိူင် တီႈၼႂ်းတူဝ် မိူၼ်ၼင်ႇၶႃႈလၢတ်ႈမႃးၼႆႉၼႆႉ ဢမ်ႇၶႂ်ႈၵႂႃႇၼႂ်းႁူင်းယႃ ၵႆႁူင်းယႃ ၵႆသီႇယွင်ႇသီႇၶၢၼ်းၼႆၸိုင် ဢဝ်ထၢင်ႇသျၢဝ်ႉဢၼ်ၼၼ်ႉၵႂႃႇၵိၼ်ၶႃႈၼေႃႈ။ ၵႂႃႇၵိၼ်ပၼ်ၵၢင်ၶမ်ႈၵၢင်ၼႂ် ၵၢင်ၶမ်ႈၵၢင်ၼႂ် မၼ်းတေႁဵတ်းႁႂ်ႈတၢင်းဢၼ်ၶႃႈလၢတ်ႈမႃးႁူၵ်းပိူင်ၼႆႉ ႁၢႆလူင်းၵႂႃႇ ႁၢႆလူင်းၵႂႃႇတိၵ်းတိၵ်းၶႃႈဢေႃႈ။ ၵိၼ်လေႃးပဵၼ်ၼမ်ႉမႆႈ ၵူႈၶမ်ႈၵူႈၼႂ်ၶႃႈၼေႃႈ။ ၵၢင်ၼႂ်ၵွၼ်ႇပႆၵိၼ်ၶဝ်ႈ မိူဝ်ႈပႆၵိၼ်ၶဝ်ႈၶႃႈၼႃႇ ၵၢင်ၶမ်ႈၼႃႈႁဝ်းတေၼွၼ်းၶႃႈဢေႃႈ။